ယႃႇဢဝ်တူဝ်ၸဝ်ႈၵဝ်ႇ ၵႂႃႇတဵၵ်းၼိုင်ႈၸွမ်းၽႂ်၊ ယႃႇဢဝ်တူဝ်ၸဝ်ႈၵဝ်ႇ ၵႂႃႇတဵၵ်းၼိုင်ႈၸွမ်းၵူၼ်းတၢင်ႇၵေႃႉ၊ ယွၼ်ႉပိူဝ်ႈဝႃႈၼၼ်ႉ မၼ်းပဵၼ်ၵၢၼ်ထၢင်ႇလဵၵ်ႉတူဝ်ၸဝ်ႈၵဝ်ႇ။ မိူၼ်တင်းဝႃႈ တူၺ်းႁၼ်တႄႇလွင်ႈၽိတ်းပိူင်ႈလႄႈ တူၵ်းသုမ်းၶွင်တူဝ်ၸဝ်ႈၵဝ်ႇၵူၺ်း။ သင်ဝႃႈဝၼ်းမိူဝ်ႈၼႆႉ ႁဝ်းဝူၼ်ႉဝႃႈ ႁဝ်းပဵၼ်ၵူၼ်းမီးငိုၼ်းၵေႃႈ တေမီးၵူၼ်းတီႈဢၼ်မီးငိုၼ်း ၼမ်လိူဝ်သေႁဝ်းယူႇၼႃႇ။ ဢမ်ႇၼၼ်ၵေႃႈ သင်သူတူၺ်းဝႃႈ ဝၼ်းမိူဝ်ႈၼႆႉ သူပဵၼ်ၵူၼ်းၶႅၼ်ႇၵေႃႈ ယင်းမီးၵူၼ်းတီႈဢၼ်ၶႅၼ်ႇလိူဝ်သေႁဝ်းယူႇၼႃႇ။ လႄႈ သင်ဝႃႈဝူၼ်ႉဝႃႈ ဝၼ်းမိူဝ်ႈၼႆႉ ႁဝ်းႁဵတ်းလီသေပိူၼ်ႈယဝ်ႉၵေႃႈ ယင်းမီးၵူၼ်းတီႈဢၼ်ႁဵတ်းလီလိူဝ်သေႁဝ်း ဢမ်ႇၸႂ်ႈႁႃႉ။ သင်ဝၼ်းမိူဝ်ႈၼႆႉ သူဢဝ်တူဝ်ၵဝ်ႇ ၵႂႃႇတဵၵ်းၼိုင်ႈၸွမ်းၵူၼ်းတၢင်ႇၵေႃႉ တၢင်းၸူဝ်ႈပၼ် သူတေႁူႉၵမ်းလဵဝ်ယဝ်ႉဝႃႈ သူတိုၵ်ႉသၢင်ႈလွင်ႈတုၵ်ႉၸႂ်ပၼ်တူဝ်သူယူႇ။ ယႃႇဢဝ်ၼိုင်ႈယၢင်ႈၶွင်တူဝ်ၵဝ်ႇ ၵႂႃႇတဵၵ်းၼိုင်ႈၸွမ်းပၢၵ်ႇယၢင်ႈၶွင်ၵူၼ်းတၢင်ႇၵေႃႉၼႃႇ။ တၢင်းသိူဝ်းၵေႃႈ ပဵၼ်တၢင်းသိူဝ်းၶွင်ႁဝ်း၊ ၸၢတ်ႈပၢၼ်ၵေႃႈ ပဵၼ်ၸၢတ်ႈပၢၼ်ၶွင်ႁဝ်း။ ပွႆႇႁႂ်ႈတူဝ်ၸဝ်ႈၵဝ်ႇ ပဵၼ်ၵူၼ်းလွတ်ႈလႅဝ်း လႄႈ ႁူမ်ၸူမ်းၼႂ်းလွင်ႈဢၼ်တူဝ်ၵဝ်ႇပဵၼ်၊ ယဝ်ႉၵေႃႈ ပဵင်းပေႃးၸႂ်ၸွမ်းလွင်ႈဢၼ်တူဝ်ၵဝ်ႇမီး၊ ယိၼ်းလီၸွမ်းလွင်ႈဢၼ်တူဝ်ၵဝ်ႇလႆႈႁပ်ႉ။ ၵိုတ်းလိုဝ်ႈလွင်ႈသၢင်ႈပၼ်တၢင်းတုၵ်ႉတူဝ်ၵဝ်ႇ၊ ၵိုတ်းလိုဝ်ႈလွင်ႈပၼ်ယႃႈၵွင်ႉတူဝ်ၵဝ်ႇ။ လူၺ်ႈလွင်ႈတူၺ်းႁၼ်ပိူၼ်ႈတၢင်ႇၵေႃႉဢွင်ႇမၢၼ် ၵူၺ်းၵႃႈ သမ်ႉႁၼ်ဝႃႈတူဝ်ၵဝ်ႇတူၵ်းသုမ်း။ ဝၼ်းမိူဝ်ႈၼႆႉ သူလူဝ်ႇလႆႈပူတ်းပၼ်ၸႂ်တူဝ်ၵဝ်ႇယဝ်ႉၼႃႇ။